လိူၼ်ႁူၵ်းမူၼ်းၼႆႉ ပဵၼ်ဝၼ်းဢၼ်လမ်ႇလွင်ႈၶိုၵ်ႉလိုၵ်ႉလူင် ပုၼ်ႈတႃႇၵူၼ်းၸိူဝ်းဢၼ်ယုမ်ႇယမ်ၼပ်ႉထိုဝ် ပုတ်ႉထၽႃႇသႃႇ တင်းလုမ်ႈၾႃႉ။ လိူၼ်ႁူၵ်းမူၼ်းၼႆႉ ယွၼ်ႉပိူဝ်ႈဝႃႈ ပဵၼ်ဝၼ်းဢၼ်ၽြႃးၵေႃးတမ ၵိူတ်ႇလႄႈ ဢဝ်ၼိၵ်ႈပၢၼ်ႇ။ ဢိင်ၼိူဝ်လွင်ႈၼႆႉ မိူဝ်ႈဝၼ်းထီႉ 16 လိူၼ်မေႇ 2011 ၶမ်ႈဝၼ်းၽိတ်ႈလိူၼ်ႁူၵ်းမႂ်ႇ 14 ၶမ်ႈ ၸွမ်းၼင်ႇၾိင်ႈထုင်းလၢၼ်ႉၼႃးမီးဝႆႉၼၼ်ႉ ပီႈၼွင်ႉၸိူဝ်းဢၼ်ယူႇၼႂ်းၸႄႈတွၼ်ႈၵဵင်းမႂ်ႇလႄႈႁိမ်းႁွမ်း ၼပ်ႉႁူဝ်မိုၼ်ႇ ဢွၼ်ၵၼ်ပႆၶိုၼ်ႈလွႆသုထဵပ်ႈ တၢင်းၵႆမီး 11 ၵီႇလူဝ်ႇမႅတ်ႉ။ တႄႇဢဝ်တီႈတိၼ်လွႆၶိုၼ်ႈၵႂႃႇ မီးၵူၼ်းပႆၶိုၼ်ႈပေႃးတဵမ်သဵၼ်ႈတၢင်း ဢမ်ႇထၢတ်ႇဢမ်ႇဝၢႆး။ ၵမ်ႈၽွင်ႈၵေႃႈ မီးၼမ်ႉၸႂ်ၸေႇတၼႃႇ သႃႇၵႃႉၶဝ်ႈၼမ်ႉတၢင်းၵိၼ်ပၼ် ၼင်ႇႁိုဝ်ၵူၼ်းၸိူဝ်းဢၼ်ပႆၶိုၼ်ႈလွႆ ပေႃးတေပဵၼ်တႃႇယႃႁိူဝ်ႉသေဢမ်ႇၵႃး မီးပႃးၸဝ်ႈၼႃႈတီႈၽၢႆႇပၢႆးယူႇလီၶဝ်ၵေႃႈ ႁၢင်ႈႁႅၼ်းယႃႈယႃလႄႈ လူတ်ႉႁပ်ႉသူင်ႇႁူင်းယႃ ၸွမ်းၶၢင်ႈတၢင်း ပဵၼ်တီႈတီႈ တေႃႇထိုင်ၸိၵ်းလွႆ။ ၵူၼ်းၸိူဝ်းဢၼ်ပႆၶိုၼ်ႈ ဢမ်ႇၸႂ်ႈပီႈၼွင်ႉထႆးႁိုဝ် ၸၢဝ်းပုတ်ႉၵူၺ်း ၸဵမ်ဢဝ်ၵူၼ်းဢႅဝ်ႇမိူင်းၶဝ် ၵူႈၸၢဝ်းၶိူဝ်းလႄႈ ပီႈၼွင်ႉႁႅင်းၵၢၼ် ဢၼ်ယူႇသဝ်းၼႂ်းၵဵင်းမႂ်ႇ ဢွၼ်ၵၼ်ပႆၶိုၼ်ႈၸွမ်းသေဢမ်ႇၵႃး မီးပႃးသုမ်ႉသႃႇၵႃႉၶဝ်ႈၼမ်ႉတၢင်းၵိၼ်လႄႈ ၼႄလွင်ႈၾိင်ႈငႄႈၾိင်ႈထုင်း ၶိူင်ႈႁႆႇတိုင်ႈ ၸၢဝ်းၶိူဝ်းၽႂ်မၼ်းပႃး။ แล้วก็จะมีการเอาน้ำหรือว่าเอาข้าวต้มอะไรเนี่ยมาทำบุญ ႁဝ်းၶႃႈၵေႃႈ တေမီးၼမ်ႉ ဢမ်ႇၼၼ် ၶဝ်ႈတူမ်ႈၸိူဝ်းၼႆႉ မႃးၶဝ်ႈႁူမ်ႈလူႇတၢၼ်းပၼ် ၵူၼ်းၸိူဝ်းပႆၶိုၼ်ႈလွႆၶဝ် ႁႂ်ႈပေႃးတေလႆႈလိုဝ်ႈႁိူဝ်ႉ ၵိၼ်ၶဝ်ႈၵိၼ်ၼမ်ႉ ပေႃးမီးႁႅင်းၵေႃႈ သိုပ်ႇပႆၶိုၼ်ႈထႅင်ႈ။ อยากจะเชิญชวน โดยเฉพาะพี่น้องชาวเชียงใหม่เนี่ย อยากให้ ၶႂ်ႈမႃးၶဝ်ႈႁူမ်ႈပႆၶိုၼ်ႈလွႆ เดินขึ้นดอยเพื่อเป็นแบบเป็นจารีตประเพณีของทางเหนือเรา ซึ่งจังหวัดอื่นเนี่ยก็เยอะแยะ ที่ไม่ใช่คนบ้านเราเนี่ย เขายัง ၶၼ်ပီႈၼွင်ႉတႆးၶဝ်ၵေႃႈ မႃးပႆၶိုၼ်ႈၼမ်တႄႉတႄႉ ၵူၼ်းတႆးၵေႃႈ ၼမ်လိူဝ်ႁဝ်းလူင်။ ยังดีใจว่า เอ๊ะ ทำไมไทยใหญ่มาขึ้น ပီၼႃႈပီလိုၼ်းမႃး သင်ပီႈၼွင်ႉႁဝ်းၶဝ် မီးတိုဝ်ႉတၢင်းလႆႈမႃးဢႅဝ်ႇႁွတ်ႈၵဵင်းမႂ်ႇၸိုင် ၶႂ်ႈႁႂ်ႈမႃးၶဝ်ႈႁူမ်ႈၸွမ်း ပုၼ်ႈတႃႇလဵပ်ႈႁဵၼ်း ၾိင်ႈငႄႈၾိင်ႈထုင်း ဢၼ်ပီႈၼွင်ႉမိူင်းၵဵင်းမႂ်ႇၶဝ် မီးဝႆႉၼၼ်ႉၶႃႈ။ ၽွင်းပႆၶိုၼ်ႈၼၼ်ႉ ၵမ်ႈၽွင်ႈႁိူဝ်ႉၼႃႇ ဢွၼ်ၵၼ်ၵိုတ်းလိုဝ်ႈၸွမ်းၶၢင်ႈတၢင်း ပဵၼ်မူႇပဵၼ်ၸုမ်း။ မၢင်ၸိူဝ်းၵေႃႈ ပဵၼ်လူမ်း ဢမ်ႇၼၼ် မၢၵ်ႇၵၢဝ်ႈလိမ်ႇလႄႈ လႆႈဢဝ်သူင်ႇႁူင်းယႃ။ မၢင်တီႈ ယွၼ်ႉၵူၼ်းၵိုၼ်းၼႃႇလႄႈ လူတ်ႉႁူင်းယႃ ဢမ်ႇၸၢင်ႈဢွၵ်ႇသေ ၸဝ်ႈၼႃႈတီႈၶဝ် လႆႈႁၢမ်ၵူၼ်းပဵၼ်လႅၼ်ႈၵေႃႈမီး။ ပိၵ်ႉသမ်ႉ မီးၽူၼ်ယွႆး ပဵၼ်တီႈပဵၼ်ၵမ်းသေတႃႉၵေႃႈ ၵူႈၵေႃႉ တိုၼ်းတင်ႈၸႂ်ပႆၶိုၼ်ႈတေႃႇပေႃးထိုင်။ ၸိူဝ်းၸႃႉဢၼ်ႁွတ်ႈထိုင်ၸိၵ်းလွႆဢွၼ်တၢင်းၼၼ်ႉၵေႃႈ ၸူဝ်းၵၼ်ႁႃသိုဝ်ႉမွၵ်ႇသိုဝ်ႉတဵၼ်း ပႆလဵပ်ႈၵွင်းမူးသေ လူႇတၢၼ်းယဝ်ႉ။ မိ หริสวรรณปฐวีปปัสสันตยะ จะ ภุตา วิหะเรมุ ทิวสัง เย พรหมนา วุฒา ภุสัพพะ หริสวรรณปฐวีปปัสสันตยะ จะ ภุตา วิหะเรมุ ทิวสัง เย พรหมนา วุฒา ภุสัพพะ เม လိူဝ်သေၼၼ်ႉ ပီႈၼွင်ႉၸိူဝ်းဢၼ်ယူႇသဝ်းၼႂ်း 25 ၸႄႈဝဵင်းၵေႃႈ ဢွၼ်ၵၼ်ႁၢင်ႈၶိူင်ႈၶူဝ်းလူႇ ၶိုၼ်ႈလူႇတၢၼ်း ယိူင်းထိုင်ၽြႃးပဵၼ်ၸဝ်ႈ။ ၼိူဝ်လွႆသုထဵပ်ႈ တေမီးၸုမ်းလွတ်ႈထမ်ႇမၸၵ်ႉၵျႃႇလႄႈ ၸဝ်ႈသြႃႇၶဝ် လွတ်ႈမင်ႇၵလႃႇတြႃးပၼ် တၵႃႇၶဝ် သုတ်းၶိုၼ်း ထိုင်ၵၢင်ၼႂ်ၸဝ်ႉ 4 မူင်းၶိုင်ႈ ဢွၼ်ၵၼ်တၢင်ႇသွမ်းတေႃႇ လူင်းထိုင်တီႈၽြႃးပဵၼ်ၸဝ်ႈ ဢဝ်ၵုသူဝ်ႇႁူမ်ႈၵၼ်။ လွင်ႈလႆႈပႆၶိုၼ်ႈလွႆၼႆႉ ပဵၼ်ၾိင်ႈထုင်းလၢၼ်ႉၼႃးၶဝ် တႄႇမႃးႁိုင်ထိုင် 640 ပီယဝ်ႉသေ ၶမ်ႈဝၼ်းၽိတ်ႈ လိူၼ်ႁူၵ်းမူၼ်း ၵူႈပီ တိုၼ်းဢွၼ်ၵၼ်ပႆၶိုၼ်ႈလွႆ။ မႄႈထဝ်ႈၶဝ် မႃးမိူင်းထႆး လၢႆလၢႆပီယဝ်ႉၶႃႈၼႃႇ။ လႆႈ 4 ပီယဝ်ႉၶႃႈ။ လႆႈ 4 ပီယဝ်ႉၶႃႈၼေႃႈ။ ဢေႃႈ ၶႃႈ ပႆၶိုၼ်ႈၼိူဝ်လွႆသုထဵပ်ႈၼႆႉ ပႆထိုင်လၢႆပီၶႃႈ။ လႆႈပႆၶိုၼ်ႈသွင် ဢေႃႈ လႆႈပႆၶိုၼ်ႈပီၼႆႉၵူၺ်း။ ဢေႃႈ ဢၼ်ၶီႇလူတ်ႉၶိုၼ်ႈတႄႉ မိူဝ်ႈဢွၵ်ႇဝႃႇ ႁဝ်းၶီႇမႃးႁွတ်ႈ မႃးလူႇမႃးဝႆႈ။ ဝူၼ်ႉၸိူင်ႉလႂ် ၶႂ်ႈပႆၶိုၼ်ႈမႃးမိူၼ်ပိူၼ်ႈၶႃႈၼႃႇ။ ဝႃႈပီႈၼွင်ႉမိူဝ်းဢုပ်ႇဝႃႈ လႆႈတေဝူတ်ႈတေတၢမ်ၼႆၼေႃႈ။ ပေႃးႁဝ်းၵႂႃႇ လႆႈတေဝူတ်ႈတေတၢမ် ပေႃးႁဝ်းပႆၶိုၼ်ႈမိူဝ်းၼႆၼၼ်ႉလူး။ ၵမ်ႈၽွင်ႈၵေႃႈ ယုမ်ႇယမ်ဝႃႈ ပေႃးပႆၶိုၼ်ႈလွႆတဵမ် 3 ပီထပ်းၵၼ်ၸိုင် တေမီးၵုသူဝ်ႇၵၢမ်ႇယႂ်ႇ ဢမ်ႇၼၼ် ပေႇဝူတ်ႈပေႇတၢမ်။ ၸိူင်ႉႁိုဝ်ၵေႃႈယဝ်ႉ ၵၢၼ်လီၵုသူဝ်ႇဢၼ်ဝႃႈၼၼ်ႉ ပေႃးလႆႈႁဵတ်းယဝ်ႉ တိုၼ်းႁဵတ်းႁႂ်ႈၸႂ်ႁဝ်းမီးတၢင်းၵတ်းၸိုၼ်ႈယဵၼ်ၸႂ်ၸွမ်းတႃႇသေႇ။